မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼႆႉ ႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 15 လိူၼ်ဢေႇပရႄႇ ပီ 2023 ၼႆၶႃႈလႄႈ ၶႃႈလႆႈယိပ်းဢဝ်မႃးတင်း ႁူဝ်ၶေႃႈၶၢဝ်ႇ ပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇၼႂ်းၸိုင်ႈတႆးပွတ်းၸၢၼ်း တူင်ႇဝဵင်းလၢႆးၶႃႈ မိူင်းၼွင် ၸိူဝ်းၼၼ်ႉသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းလေႃးလေး ပီႇဢၼ်ပႃႇဝႃႉၼၼ်ႉ လေႃႇတိုၵ်းၵေႃႉႁၢၼ် RCSS/SSA တီႈလွႆတိင်ႇႁၢဝ်ႈႁႅင်း။ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 4 ပီ 2023 သိုၵ်းဝႃႉ SSPP ဢွၼ်ႁူဝ်ၼၼ်ႉ မႃးလေႃႇတိုၵ်း ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA တီႈလွႆတိင်ႇ ဢၼ်မီးတၢင်းသိုင်ႇႁွင်ႇဝၼ်းတူၵ်း ဝၢၼ်ႈၸိုင်ႈဢိူင်ႇ ဝၢၼ်ႈၸိုင်ႈ ၸႄႈဝဵင်းမိူင်းၼွင် ဢၼ်မီးၼႂ်းလႅၼ်ၵႅတ်ႈလၢႆးၶႃႈလႄႈ မိူင်းၼွင် ႁၢဝ်ႈႁႅင်းဝႆႉသၢမ်ပွၵ်ႈ။ ပၢင်တိုၵ်းၼႆႉ လႆႈပဵၼ်ၵႂႃႇလၢႆလၢႆဢွင်ႈတီႈလႄႈ သိုၵ်းဝႃႉ SSPP ၶဝ် မီးလွင်ႈလူႉတၢႆမၢတ်ႇၸဵပ်းၼမ်ဝႃႈၼႆ။ မိူဝ်ႈၶၢဝ်းယၢမ်းၵၢင်ၼႂ် 6 မူင်းၼၼ်ႉ သိုၵ်းလေႃးလေး SSPP ဢွၼ်ဢဝ်လုၵ်ႈမေးတႆး ၸႂ်ႉၽိုၵ်းၵၢၼ်မႂ်ႇယဝ်ႉၼၼ်ႉလႄႈ ၸၢႆးငၢၼ်မႃးယူႇထႅဝ်ၼႃႈသုၼ်ၶိုၼ်ႈၼႃႈသိုၵ်း တိုၵ်းတေႃးၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA။ သိုၵ်းလေႃးလေးဝႃႉ သမ်ႉၸႂ်ႉတိုဝ်းၶိူင်ႈလူင် 54 လႄႈ မၢၵ်ႇလူင် RPG လႄႈ မၢၵ်ႇလူင် 60 mm လႄႈ 80 mm ၸိူဝ်းၼႆႉ ယိုဝ်းပၢၵ်ႇၼႃႈသဵၼ်ႈတၢင်းပၼ် ၸိူဝ်းၵၢၼ်ၶိုၼ်ႈတိုၵ်း တီႈလွႆတိင်ႇလႄႈ ၵိင်ႈလူင်းလွႆတၢႆၼမ်ၼၼ်ႉ ပဵၼ်လုၵ်ႈမေးတႆး လႆႈႁဵတ်းၶမ်းတၢႆတၢင်လၢႆလၢႆ ဢမ်ႇယွမ်းမွၵ်ႈ 20 ၵေႃႉ။ ယဝ်ႉၵေႃႈ ၶၢဝ်းယၢမ်းၵၢင်ၼႂ်ၼၼ်ႉၵူၺ်းၼင်ႇၵဝ်ႇ ၶၢဝ်းယၢမ်း 7 မူင်း 3 မိၼိတ်ႉၼၼ်ႉ ၶိုၼ်ႈလေႃႇတိုၵ်းၵေႃႉႁၢၼ် RCSS/SSA တီႈလွႆတိင်ႇဢွၼ်ႇ ဢၼ်မီးၽၢႆႇၸၢၼ်းလွႆတိင်ႇလူင်ၼၼ်ႉထႅင်ႈၼႆယူႇယဝ်ႉ။ သိုပ်ႇသေၼႆႉၵေႃႈ ၽွင်းသၢႆသိုၵ်း သိုၵ်းဝႃႉလေႃးလေး SSPP ၶဝ် မႃးထႅမ်ႁႅင်းထႅင်ႈ ဢၼ်တေဝႅတ်ႉလွႆတိင်ႇယူႇၼၼ်ႉ ၺႃးၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA တတ်းတၢင်းတိုၵ်းယိုဝ်း တီႈၵုင်းယိုဝ်း ဢၼ်မီးတီႈႁိမ်းဝၢၼ်ႈပၢင်ပၢင်သၢင်း မီးႁိမ်းလွႆတိင်ႇၼၼ်ႉလႄႈ သိုၵ်းပွင်းသူး SSPP တၢႆဢမ်ႇယွမ်းမွၵ်ႈ 10 ၵေႃႉပၢႆၼႆယူႇယဝ်ႉ။ ယဝ်ႉၵေႃႈ ထိုင်မႃးၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼၼ်ႉသမ်ႉ သၢႆသိုၵ်းတပ်ႉသိုၵ်းၸိုင်ႈတႆး RCSS/SSA သိုၵ်းလေႃးလေးဝႃႉ SSPP ၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ႁိုင်မွၵ်ႈ 15 မိၼိတ်ႉ တီႈၼွင်ၶူၼ်လႄႈ ၺႃးၽၢႆႇၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ဝႅတ်ႉတီႈလႆႈတူဝ်လိပ်း ၵေႃႉသိုၵ်းၵေႃႉႁၢၼ် SSPP လႆႈၵမ်ႈၽွင်ႈၼႆယူႇယဝ်ႉ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ၶၢဝ်းယၢမ်းၵၢင်ၼႂ်လႃႈ 9 မူင်းၼၼ်ႉၵေႃႈ ၵူၼ်းမိူင်းလႆႈငိၼ်းသဵင်မၢၵ်ႇတႅၵ်ႇလင်ၼၼ်ႉ ပၼ်းတီႈႁိမ်းဝၢၼ်ႈၼႃးၵေႃႈ ဢိူင်ႇမိူင်းၼိမ် ဢၼ်မီးတီႈၼိူဝ်သဵၼ်ႈတၢင်းလူင် ၵေးသီး မိူင်းၼွင်ၼၼ်ႉ သၢမ်ၵမ်း လႆႈႁူႉဝႃႈ သိုၵ်းဝႃႉ SSPP မီးလွင်ႈလူႉတၢႆမၢတ်ႇၸဵပ်းတင်းၼမ်ဝႃႈၼႆ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 4 ပီ 2022 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် 6 မူင်းပၢႆၼၼ်ႉၵေႃႈ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA တိုၵ်ႉသီႇၽၢပ်ႈမိုဝ်းပတ်းၽဵဝ်ႈသုမ်း ၽၢႆႇထူဝ်းသိုၵ်း သိုၵ်းဝႃႉပွင်းသူး SSPP တီႈၵုင်းယိုဝ်း ဢၼ်မီးတီႈႁိမ်းလွႆတိင်ႇ ၽၢႆႇတူၵ်းလွႆတိင်ႇ ဢိူင်ႇဝၢၼ်ႈၸိင်း ၸႄႈဝဵင်းမိူင်းၼွင်ၼၼ်ႉလႄႈ တီႈသၢႆးမူၼ်ႇဝႆႉထႅင်ႈ ႁၢဝ်ႈႁၢဝ်ႈႁႅင်းႁႅင်း တေႃႇထိုင်ၶၢဝ်းယၢမ်း 8 မူင်းၶိုင်ႈၼႆႉဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉတႄႉ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈတၢင်းငဝ်းလႅင်းႁုင်ႈမႂ်ႇၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းလေႃးလေး SSPP တဵၵ်းၶၢၼ်းႁွင်ႉဢဝ်ထူဝ်းၵႃးၵူၼ်းမိူင်းသေ ထႅမ်ႁႅင်းသိုၵ်း မုင်ႈၼႃႈသူးပွတ်းၸၢၼ်းႁၢဝ်ႈႁႅင်း ဝၢႆးသေပဵၼ်ပၢင်တိုၵ်း ၼႂ်းပိုၼ်ႉတီႈမိူင်းၼွင်လၢႆးၶႃႈ ႁၢဝ်ႈႁႅင်းယူႇၼႆႉ ယူႇတီႈၸုမ်းသိုၵ်းလေႃးလေး ဢၼ်ၸႂ်ႉတိုဝ်းမိၵ်ႈမၢႆ SSPP ၼၼ်ႉ လႆႈတဵၵ်းၶၢၼ်းႁွင်ႉဢဝ်ထူဝ်းၵႃးၵူၼ်းမိူင်းသေ ထႅမ်ႁႅင်းမုင်ႈၼႃႈသူး ဢွင်ႈတီႈဢၼ်တိုၵ်ႉပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉၼၼ်ႉယူႇၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 14 လိူၼ်ဢေႇပရႄႇ ပီ 2023 လိူၼ် 5 လွင်ႈ 10 ၶမ်ႈ ပီတႆး 2117 ၼီႈ ၵူၼ်းမိူင်းၼႂ်းပိုၼ်ႉတီႈ လၢႆးငၢၼ်းၼႄဝႃႈ မိူဝ်ႈၼႆႉၵူၺ်း ၸုမ်းသိုၵ်းၶူဝ်းၶဵဝ် SSPP လုၵ်ႉတၢင်းဝၢၼ်ႈလုၵ်းလိူင်ႇ ယွင်ႇသွႆႈ ၼႃးမတ်း ၸႂ်ႉတိုဝ်းၵႃးၵူၼ်းမိူင်း သူင်ႇပၼ်ထိုင်ပွတ်းဝၢၼ်ႈသၢင်းလူင် ၸိူဝ်းၼႆႉယဝ်ႉ။ ဢဵၼ်ႁႅင်းၸုမ်းသိုၵ်းလေႃးလေးၶဝ် တေမီးယူႇမွၵ်ႈၵႃးသၢမ်သီႇလမ်းလႄႈ လႅပ်ႈတေထႅမ်ႁႅင်းသိုၵ်း မုင်ႈၼႃႈၵႂႃႇပွတ်းၸၢၼ်း ၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်းဝႆႉၼၼ်ႉထႅင်ႈယူႇ။ တူၺ်းတႄႉ ၵမ်ႈၽွင်ႈ လုၵ်ႉတၢင်းသၢႆဝၢၼ်ႈတႃႈတေ ၸိူဝ်းၼၼ်ႉ ၶိုၼ်းမႃးၸူးၵၼ်ဝႆႉသေယဝ်ႉ။ မိူဝ်ႈၼႆႉ လုၵ်ႉတီႈဝၢၼ်ႈလုၵ်းလိူင်ႇ ၵႂႃႇတၢင်းဝၢၼ်ႈၼမ်ႉယၢဝ်း မုင်ႈၼႃႈသူးဝၢၼ်ႈသၢင်းလူင် ၽူႇတႃႇ ၸိူဝ်းၼႆႉဝႃႈၼႆ။ ၼႂ်းဝၼ်းမိူဝ်ႈၼႆႉၵူၺ်းၼင်ႇၵဝ်ႇ လႅင်ႈၶၢဝ်ႇၵူၼ်းမိူင်းပွင်ႇၼႄမႃးဝႃႈ မိူဝ်ႈၼႂ်းဝၼ်းထီႉ 13 လိူၼ်ဢေႇပရႄႇ ပီ 2023 တၢမ်းၶမ်ႈၼႆႉ လႆႈႁၼ်ၵႃးၸုမ်းသိုၵ်းဝႃႉ UWSA လုၵ်ႉတၢင်းၽၢႆႇၸၢၼ်းတၢင်ႉယၢၼ်းလူင်းမႃး ထိုင်ႁၢႆးပႃ ထိုင်တၢင်းမိူင်းၸၢင်သေ တေမုင်ႈၼႃႈသူး မိူင်းသွင်ၼွင်တဝ်း မိူင်းလိုမ်း ၸိူဝ်းၼႆႉထႅင်ႈဝႆႉယူႇ။ ၸုမ်းသိုၵ်းဝႃႉ UWSA ၼႆႉ ပဵၼ်ဢဵၼ်ႁႅင်း ထႅမ်သိုၵ်းမႃးမႂ်ႇၵူၺ်းၵူၺ်း၊ ပဵၼ်ဢဵၼ်ႁႅင်းၶဝ် တေမီးယူႇမွၵ်ႈ 200 ၵေႃႉၼႆႉသေ မႃးယွၼ်းၶဝ်ႈသၢၼ်ၵူၼ်းမိူင်း ၼႂ်းၸႄႈဝဵင်းတၢင်ႉယၢၼ်း ၼိုင်ႈပွၵ်ႉလႂ် 300 ထူင် တေလႆႈသႂ်ႇပၼ် ဝၼ်းလႂ်တႄႉ ပႆႇႁူႉ မုင်ႈၼႃႈသူးပွတ်းဝၢၼ်ႈႁႆးၵမ်းလဵဝ်ၼႆယူႇ။ ၼွၵ်ႈလိူဝ်သေၼႆႉၵေႃႈ တေႃႈလဵဝ်ၼႆႉ မီးလႅင်ႈၶၢဝ်ႇပွင်ႇမႃးဝႃႈ ၸုမ်းသိုၵ်းဝႃႉ UWSA ၶဝ် ထႅမ်ႁႅင်းသိုၵ်း တီႈၶူဝ်ၼမ်ႉတွၼ် ႁိမ်းၽၢႆႇဝၢၼ်ႈမၢၵ်ႇလၢင်းထႅင်ႈ တႃႇၵႃးႁႃႈလမ်းၼႆယူႇ။ လႅင်ႈၶၢဝ်ႇပိုၼ်ႉတီႈ လၢႆးငၢၼ်းၼႄၼင်ႇၼႆ။ လႆႈႁူႉထႅင်ႈဝႃႈ မိူဝ်ႈၼႂ်းဝၼ်းထီႉ 14 လိူၼ်ဢေႇပရႄႇ ပီ 2023 မိူဝ်ႈၼႆႉၵူၺ်း ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉ ၸုမ်းသိုၵ်းလေႃးလေးၶဝ် ဢဝ်တၢႆၵူၼ်းမိူင်းဝၢၼ်ႈၵုင်းယိုဝ်ႉ ပွၵ်ႉတူၵ်း ၵူၼ်းၸၢႆးသၢမ်ၵေႃႉလႄႈ ၽူႈယိင်းၼိုင်ႈၵေႃႉ။ ၵဵဝ်ႇလူၺ်ႈလွင်ႈၼႆႉ လၢႆးႁူဝ်ယွႆႈမၼ်းတႄႉ ယူႇတီႈသိုဝ်ႇၶၢဝ်ႇၶဝ် တိုၵ်ႉတိတ်းတၢမ်းလမ်းၸွမ်းဝႆႉယူႇ။ ႁူဝ်ၶေႃႈၶၢဝ်ႇထီႉသၢမ် လိၵ်ႈယဵၼ်ၽၢၼ်ႇတႆးလွတ်ႈလႅဝ်း။ ၵေႃႉတေငဝ်ႈငႃႇၽၢၼ်ႇသၢင်း ႁဵတ်းပဵၼ်ပၼ်ႁႃၼႂ်းၵႄႈတႆး။ ၽၢၵ်ႇၵႂၢမ်းထိုင်ၵူၼ်းမိူင်းလႄႈ ၵူၼ်းသိုၵ်း SSPP ႁႂ်ႈႁူႉႁၼ်သေၵမ်း။ ၸုမ်းသိုၵ်း SSPP ၵေႃႉတေငဝ်ႈငႃႇ ႁဵတ်းႁႂ်ႈပဵၼ်မႃးပၼ်ႁႃၼႂ်းၵႄႈၵၢင်တႆးႁဝ်း ဝႃႈၼႆၵေႃႈ တိုၼ်းတေဢမ်ႇၽိတ်း။ ပၼ်ႁႃဢၼ်ပဵၼ်ယူႇၼႂ်းမိူင်းတႆးႁဝ်း ၶၢဝ်းတၢင်းဝူင်ႈပၢႆမႃးၼႆႉ ၽၢႆႇၸုမ်းသိုၵ်း SSPP ဢမ်ႇယွမ်းႁပ်ႉတၢင်းၽိတ်းသင် ဢမ်ႇယွမ်းႁပ်ႉလွင်ႈပိူင်ပဵၼ်တႄႉ ဢမ်ႇဝူၼ်ႉတႃႇတေမူၼ်ႉမႄးၵႄႈလိတ်ႈပၼ်ႁႃတီႈငဝ်ႈငႃႇဢၼ်ပဵၼ်မႃးၼၼ်ႉသေ ၼင်ႇႁိုဝ်ပၼ်ႁႃၼႂ်းၵႄႈၵၢင်တႆးႁဝ်း ပေႃးတေဢမ်ႇၸၢင်ႈမေႃယဝ်ႉမေႃဝၢႆးၼၼ်ႉၵေႃႈ ထိုင်မႃးယူႇၵူႈလွၵ်းၵူႈလၢႆး။ ဝၢႆးသေသိုၵ်းၶူဝ်းလၢႆး ထွႆထွၼ်ဢွၵ်ႇသိုၵ်းၼႂ်းမိူင်းတႆးပွတ်းႁွင်ႇယဝ်ႉသေၵေႃႈယဝ်ႉ ပၼ်ႁႃတႆးတေႃႇတႆးၼႆႉ ၼင်ႇႁိုဝ်တေၸၢင်ႈယဝ်ႉၸၢင်ႈတူဝ်ႈ ယၢမ်းလဵဝ်ပၼ်ႁႃ လၢမ်းမႃးထိုင်လၢႆးၶႃႈပၢင်လူင်ၵုၼ်ႁဵင်ၸဵမ်ၸိူဝ်းၼႆႉ ၼင်ႇႁဝ်းၶႃႈၵူၼ်းမိူင်းႁၼ်မႃး ႁင်းၽႂ်ႁင်းမၼ်းၼၼ်ႉၶႃႈယဝ်ႉ။ ၼႂ်းၶၢဝ်းတၢင်း သွင်သၢမ်ဝူင်ႈမႃးၼႆႉ ယူႇတီႈၸုမ်းသိုၵ်း SSPP လႆႈၸတ်းသိုၵ်းမူတ်းသေ လၵ်ႉငွႆးယိုဝ်း ၸုမ်းသိုၵ်း RCSS SSA ၶူဝ်းလၢႆးမႃးလၢႆပွၵ်ႈလၢႆၵမ်းသေ ၵူၺ်းၵႃႈ မၢပ်ႇၼႄတၢင်ႇတၢင်းၽိတ်းသႂ်ႇပၼ် RCSS SSA ပဵၼ်ၽၢႆႇၽိတ်းမႃးတႃႇသေႇ။ ထိုင်မႃးမိူဝ်ႈၼႆႉ ၼႂ်းဝၼ်းထီႉ 14 လိူၼ်ဢေႇပရႄႇ ပီ 2023 ယူႇတီႈသိုဝ်ႇၶၢဝ်ႇ SSPP Info လႆႈတႅမ်ႈတၢင်ႇၶၢဝ်ႇငၢဝ်း မၢပ်ႇၼႄၵဵဝ်ႇလူၺ်ႈလွင်ႈ ၵၢၼ်တၢႆၸၢႆးၺႃႇသေ ၼႄဝႃႈ ၸၢႆးၺႃႇၼႆႉ ပဵၼ်ၽူႈႁၢပ်ႇၵၢၼ်ၼႂ်းမုၵ်ႉၸုမ်း RCSS SSA ပဵၼ်ၽၢႆႇႁၢင်ႈမၢၵ်ႇၼႆသေ ထိုင်မႃးၼႂ်းဝၼ်းထီႉ 12 ဝၼ်းထီႉ 13 လိူၼ်ဢေႇပရႄႇ ပီ 2023 ၼႆႉ ယူႇတီႈၵူၼ်းသိုၵ်း SSPP SSA လႆႈႁွင်ႉဢဝ်တူဝ်ၸၢႆးၺႃႇ ၵႂႃႇၶႃႈႁႅမ်တၢႆပႅတ်ႈ ၸဵမ်ၸိူဝ်းၼႆႉၵေႃႈ လႆႈႁၼ်မႃးသိုဝ်ႈၼႃႈတၼ်းတႃ ႁင်းၽႂ်ႁင်းမၼ်းယူႇယဝ်ႉ။ ၸုမ်းသိုၵ်း SSPP ၼႆႉ ယင်းလႆႈၵၢဝ်ႇမၢပ်ႇၼႄသႂ်ႇမုၵ်ႉၸုမ်း RCSS SSA ထႅင်ႈဝႃႈ လၵ်ႉႁၢင်ႈၵၢင်မၢၵ်ႇ မုၵ်ႉတိုၵ်းလၵ်ႉငွႆးယိုဝ်းၸုမ်းသိုၵ်းၶဝ်ၼႆသေ တိုၼ်းဢမ်ႇမၢၼ်ႇမႅၼ်ႈလႃးလႃး။ ၶႃႈတႄႉယုမ်ႇယမ်ၼင်ႇၼႆ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼႆႉ တိုၼ်းဝႆႉၵူၼ်းမိူင်း လမ်ႇလွင်ႈၶိုၵ်ႉတွၼ်းလူးၵွၼ်ႇ။ လၢႆးႁဵတ်းသၢင်ႈၸိူင်ႉၼင်ႇၼႆၼႆႉ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉ တိုၼ်းတေဢမ်ႇႁဵတ်းၼင်ႇသိုဝ်ႇၶၢဝ်ႇၸုမ်းသိုၵ်းဝၢၼ်ႈႁႆး SSPP Info ၵၢဝ်ႇမၢပ်ႇၼႄၼၼ်ႉ ဢမ်ႇမႅၼ်ႈလႃးလႃးၼႆယူႇယဝ်ႉ။ ဝၢႆးသေ ၸုမ်းသိုၵ်း SSPP ႁွင်ႉဢဝ်ၸုမ်းသိုၵ်းဢူၺ်းလီမၼ်းသေ မႃးၶဝ်ႈတဝ်ၼႂ်းမိူင်းတႆးႁဝ်းၶႃႈ ဢမ်ႇတွၼ်ႉၵတ်းယဵၼ်မႃးသေပွၵ်ႈ။ ၵူၼ်းမိူင်းႁဝ်းၶႃႈ လႆႈပၢႆႈၼီၵႂႃႇတၢင်ႇတီႈတၢင်ႇမိူင်း၊ ၵူၼ်းမိူင်းႁဝ်းၶႃႈ ဢမ်ႇလႆႈထၢင်ႇႁၢင်ႈလွတ်ႈလႅဝ်း ႁႃၵိၼ်လဵင်ႉတွင်ႉၼႆၵေႃႈ ပဵၼ်ယွၼ်ႉၸုမ်းသိုၵ်း SSPP ၶဝ်ႁွင်ႉဢဝ်ၸုမ်းသိုၵ်းဢူၺ်းလီၶဝ် မႃးသုၵ်ႈတဝ်ၵူၼ်းမိူင်း ပေႉၵိၼ်လူလၢႆၵူၼ်းမိူင်းႁဝ်းၶႃႈၼၼ်ႉယဝ်ႉ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉ ဝူၼ်ႉတႃႇတေႃႇၼႃႈပေႃႈမႄႈၵူၼ်းမိူင်းႁဝ်းၶႃႈသေ လႆႈၶတ်းၸႂ်ငိူင်ႉဝႄႈပၼ် လွင်ႈတႃႇတေတုမ်ႉတိူဝ်ႉ ၵုင်ႇသိက္ၶႃႇမုၵ်ႉၸုမ်း တၢင်ႇၸုမ်းမႃးတႃႇသေႇ။ လွင်ႈၼႆႉ ၵူၼ်းမိူင်းႁဝ်းၶႃႈ ႁၼ်မႃးယူႇသိုဝ်ႈၼႃႈတၼ်းတႃ ႁင်းၽႂ်ႁင်းမၼ်းယူႇၶႃႈယဝ်ႉ။ SSPP ဢူၺ်း ႁူပွင်ႇတႃလႅင်းလႆႈယဝ်ႉ။ ဢမ်ႇမီးၸၢဝ်းၶိူဝ်းလႂ် ဢၼ်တေၶဝ်ႈႁူမ်ႈႁွမ်းယူႇၸွမ်း SSPP ၵႂႃႇၶၢဝ်းႁိုင်လႃးလႃး။ ၽႂ်ၽႂ်ၵေႃႈႁူႉတိုၼ်း ၶဝ်မီးဢႃႇၼႃႇပူၵ်းပွင်ၸိူဝ်ႉၶိူဝ်းၽႂ်ႁင်းမၼ်းယဝ်ႉ။ ပိူၼ်ႈမႃးဢဝ်ၶေႃႈဢၢင်ႈဢၼ်ၼႆႉသေ ၶိုင်ႁဵတ်းႁႂ်ႈႁဝ်းၶႃႈတႆးတႅၵ်ႇငၢၵ်ႈၵၼ် ႁဵတ်းႁႂ်ႈႁဝ်းၶႃႈႁၼ်ၽိတ်းၵၼ်။ ပေႃးႁဝ်းပီႈၼွင်ႉၼိူဝ်ႉလိူတ်ႈလဵဝ်ၵၼ် ၽိတ်းၵၼ် ႁူႉၵႃႈၸၢဝ်းၶိူဝ်းဢွၼ်ႇၶဝ်ၵေႃႈ တိုၼ်းတေယွၼ်းဢဝ်ၸႄႈမိူင်း ယွၼ်းဢဝ်ၸိုင်ႈမိူင်း ႁင်းၽႂ်ႁင်းမၼ်းယူႇယဝ်ႉ။ ႁဝ်းၶႃႈမႃးတူၺ်းၼႂ်းမိူင်းတႆးပွတ်းႁွင်ႇ ယၢမ်းလဵဝ်ၼႆႉ တႃႇတေပူၵ်းတင်ႈမႃးလႆႈၸႄႈမိူင်းၼၼ်ႉ TNLA သိုၵ်းပလွင်ၶဝ်ၼႆႉ ၶိုင်မႃးၵူႈလွၵ်းၵူႈလၢႆး ၶတ်းၸႂ်ဢဝ်ႁႅင်းသိုၵ်းၶဝ် ႁိပ်ႇတူင်ႉၼိုင်ဢဝ်ၼႃႈလိၼ် ၸွတ်ႇတူဝ်ႈဝႆႉၼႂ်းမိူင်းတႆးပွတ်းႁွင်ႇ။ ယၢမ်းလဵဝ် ယူႇတီႈၸုမ်းသိုၵ်းဝႃႉၶဝ် ၶႂၢၵ်ႈဢဝ်ၼႃႈတီႈယူႇ ၶၢမ်ႈၶူင်းမႃးထိုင် ၼႂ်းၸႄႈဝဵင်းလႃႈသဵဝ်ႈ တၢင်ႉယၢၼ်းၸိူဝ်းၼႆႉၵေႃႈ တေလႆႈႁၼ်မႃး ႁင်းၽႂ်ႁင်းမၼ်းယူႇၶႃႈယဝ်ႉ။ ၸိူဝ်းပဵၼ်လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၼၼ်ႉ ႁဝ်းၶႃႈမႃးၼပ်ႉသၢင်ႈတူၺ်း တေလႆႈႁၼ်ဝႃႈ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ် ဢၼ်ၶႂ်ႈယူႇႁူမ်ႈႁွမ်းၸွမ်းတႆး SSPP SSA။ လွင်ႈၼႆႉ ၸိူဝ်းၸႃႉၶဝ်ပဵၼ်ၵူၼ်းလူင်တႆးႁဝ်းၶဝ် ၼႂ်းဝၢၼ်ႈႁႆး တေႁူႉလီသေပိူၼ်ႈ။ ဝၢၼ်ႈလႃးၵေႃႈႁူႉယူႇ တိုၼ်းပွႆႇႁႂ်ႈပဵၼ်ၸိူင်ႉၼၼ်ႁိုဝ်ၼႆၵေႃႈ လီဝူၼ်ႉၵႄႈလိတ်ႈၵႂႃႇယူႇ။ လွင်ႈဢၼ်ပိူင်ပဵၼ်ပူၼ်ႉၵႂႃႇ မိူဝ်ႈၼႂ်းဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပီ 2023 သိုဝ်ႇၶၢဝ်ႇတပ်ႉသိုၵ်းပလွင် TNLA လႆႈတႅမ်ႈတၢင်ႇဢွၵ်ႇၶၢဝ်ႇဢွၵ်ႇၵႂႃႇဝႃႈ ၸုမ်းၶဝ်လႆႈၸတ်းႁဵတ်းပၢင်ႁူပ်ႉထူပ်းၵူၼ်းမိူင်းၸၢဝ်းၶိူဝ်း ပုၼ်ႈတႃႇပူၵ်းတင်ႈၸႄႈမိူင်း ပႄႇလိၼ်ၽွင်းငမ်းတူဝ်ၵဝ်ႇၼၼ်ႉ။ ႁဝ်းမႃးတူၺ်းပၢင်ႁူပ်ႉထူပ်းၵူၼ်းမိူင်းၶဝ် မီးၵႂႃႇႁူၵ်းဢွင်ႈတီႈ ၸႄႈမိူင်းမူႇၸေႊ ၼမ်ႉၶမ်း မၢၼ်ႈတူင်ႈ ၵူတ်ႉၶၢႆ ၸဵမ်ၸိူဝ်းၼႆႉဝႃႈၼႆ။ ႁဝ်းၶႃႈမႃးတူၺ်းၶိုၼ်း ၼႂ်းလိူၼ်ဢေႇပရႄႇ ပီ 2023 ပူၼ်ႉမႃးၼႆႉ လႆႈႁၼ်ၸုမ်းသိုၵ်းဝႃႉၶဝ် ၶႂၢၵ်ႈၼႃႈတီႈလိၼ် ၶၢမ်ႈၶူင်းမႃး လူင်းမႃးထိုင် ထၢင်ႇသဝ်းဝႆႉ ၼႂ်းမိူင်းတႆးပွတ်းႁွင်ႇ ၼႂ်းထုင်ႉမိူင်းယေႃ မိူင်းၵႅတ်ႈ ၸႄႈဝဵင်းလႃႈသဵဝ်ႈ တင်းၼမ်တင်းလၢႆ ၸိူဝ်းႁဝ်းႁႃးလွမ်ဝူၼ်ႉ ၸွမ်းၵၢၼ်မိူင်းၵၢၼ်သိုၵ်း ၼႂ်းဝၼ်းမိူဝ်ႈၼႆႉ မိူၼ်တေပဵၼ်ၽႅၼ်ၵၢၼ်တပ်ႉသိုၵ်းၸၢဝ်းၶိူဝ်း ၸိူဝ်းမီးႁႅင်းယႂ်ႇၶဝ်ဝႆႉၵေႃႈလူဝ်ႇလူဝ်ႇ။ ၵႃႈပူၼ်ႉမႃးၼၼ်ႉ လႆႈႁၼ်ၸုမ်းၸၢဝ်းၶိူဝ်း မၢင်ၸုမ်းၶဝ် ၶဝ်ႈႁႃၶွင်ႇသီႇသိုၵ်းမၢၼ်ႈသေ ထူဝ်းသိုၵ်းၶဝ်ႈမႃး ၼႂ်းမိူင်းတႆးပွတ်းၸၢၼ်းလႄႈပွတ်းဢွၵ်ႇ။ ယၢမ်းလဵဝ်ၼႆႉသမ်ႉ မႅၵ်ႇၶႃၸုမ်းသိုၵ်းဢူၺ်းလီပွတ်းႁွင်ႇၶဝ်သေ ထူဝ်းသိုၵ်းၶၢမ်ႈၶူင်း ၶဝ်ႈတဝ်ႇၼႂ်းမိူင်းတႆးပွတ်းႁွင်ႇ။ ဝၢႆးၼႆႉမႃး ၸိူဝ်းၶဝ်တေယွၼ်ႇယွမ်းထွႆဢွၵ်ႇပၼ်ႁိုဝ်လႃႇ။ ထႅင်ႈလွင်ႈၼိုင်ႈၵေႃႈ တေလႆႈဝႃႈ ယွၼ်ႉဢတ်ႉတမႃႇၼ တေႃးသ မေႃးႁ တႆးႁဝ်း ၽၢၼ်ႇသၢင်ႈႁဵတ်းပဵၼ်မႃးႁင်းၵူၺ်း ဝႃႈၼႆၵေႃႈ တိုၼ်းတေဢမ်ႇၽိတ်းၼင်ႇၵဝ်ႇ။ ၸွမ်းၼင်ႇၵဝ်ၶႃႈပဵၼ်ၵူၼ်းမိူင်းတႆးၵေႃႉၼိုင်ႈသေ ၶႂ်ႈတုၵ်းယွၼ်းထိုင် ၸုမ်းသိုၵ်း SSPP ဝႃႈ ၶႂ်ႈႁႂ်ႈၸုမ်းသိုၵ်း SSPP ႁဝ်းၶႃႈ ဢဝ်မၢၵ်ႇတႃၵၢၼ်ၸိူဝ်ႉၸၢတ်ႈ ဢဝ်မၢၵ်ႇတႃပၢႆးပိင်ႇၺႃႇ ဢဝ်မၢၵ်ႇတႃၵၢၼ်ၸိူဝ်ႉၶိူဝ်း ဢဝ်မၢၵ်ႇတႃသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းတႆးႁဝ်းသေၵမ်းဢေႃႈ။ ၵၢင်ၸႂ်ၵူၼ်းမိူင်းတႆးႁဝ်းၵေႃႉၼိုင်ႈ ၶႂ်ႈတုၵ်းသူၼ်းထိုင် ၸုမ်းသိုၵ်း SSPP SSA ႁဝ်းၶဝ် ႁႂ်ႈႁူပွင်ႇတႃလႅင်း ၸိူင်ႉၼင်ႇၼႆ မႂ်ႇသုင်တင်းသဵင်ႈၶႃႈ။ ပၢႆၵမ် သိူဝ်တေႁွင်ႉယဝ်ႉ ၵူၼ်းမိူင်းသီႇပေႃႉၵေႃႉၼိုင်ႈ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼၼ်ႉတႄႉ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႇၵၢၼ်ၶၢဝ်ႇ တႆးလွတ်ႈလႅဝ်းၶဝ်ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။